ၵေႃႈၶျႃႉသူးမႃးဝႃႈ သင်ႇၵေႃႈ ၼၢင်းၽိတ်ႈ ၶျႃႉသူးမႃးတီႈၼၢင်းယွတ်ႈၼုမ်ႇ သူးတွင်းပၼ် ယူႇလီၵိၼ်ဝၢၼ်ၼႆႉၼေႃႈ ၸဵမ်လုၵ်ႈ ၸဵမ်လၢင်း တင်းသဵင်ႈသီႇၵမ်းၼႆၶႃႈ။ ၽွမ်ႉမိူဝ်ႈဝႃးၶႃႈယဝ်ႉၼႆႉ ဢၽၢင်ႁွင်ႉယဝ်ႉမႃး ပႆႇလႆႈႁွင်ႉ ၸိုဝ်ႈၵႂႃႇၽွမ်ႉၵေႃႈ ႁူႉၵၼ်ၼေႃႈ မၼ်းလမ်ၼႃႇလႃႈၼႃႇၼႆႉ။ ပေႃးလႆႈႁွင်ႉယဝ်ႉၼႆၵေႃႈ ၶၢမ်ႇႁွင်ႉဢႃႈ။ ၵူၼ်းထႆးၵေႃႈၵႃႈ ၵူၼ်းႁူဝ်ၵွင်းၵေႃႈ လူဝ်ႇၵႃႈၼေႃႈၶႃႈယဝ်ႉ။ ၶႃႈတႄႉ ပိူၼ်ႈ 120 တႄႉ ၶႃႈၶႂ်ႈလၢတ်ႈၵေႃႈ ၶိုဝ်းၵွၼ်ႇၼေႃႈ။ ပိူၼ်ႈ 100 တႄႉ ဝၢၵ်ႇသွင်သၢမ်ၶေႃႈၶႃႈၼႆႉ။ ငိုၼ်းထႆးၼႆႉ ၶိုၼ်ႈမႃးၶႃႈ ႁဝ်းၵေႃႈလူဝ်ႇဝႆႉၵႃႈၶၼ်ၶိုၼ်ႈၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ ပႃလဵၵ်ႉ ပႃလဵၵ်ႉလုင်းၼႆႉ လုင်းၽတ်းၼႆႉၶႃႈ။ ဢေႃႈ ၸႂ်ႈၶႃႈၼေႃႈ မီးယူႇၶႃႈၼေႃႈ။ ဢေႃႈ ၸိုဝ်ႈသဵင်ၼႆႉၵေႃႈ မၼ်းမီးၵူႈမဵဝ်းၶႃႈၼႃႇၼေႃႈ။ ၽီၵူၼ်းတၢင်ႇတဵမ် ဢေႃႈ ၽီတၢင်ႇတဵမ် ၸႂ်ႈၵူၼ်းတၢင်ႇၶႃႈလူးၼႆႉ။ ၶျႃႉသူးမႃး ဢေႃႈ ဢၼ်ၼႆႉ ပီႈၸၢႆးၶိုၼ်းသုင်လႃႇၼႆႉ။ ဢေႃႈ လုင်းၵဵင် ပႃႈဝႆႉၶႃႈဝႃႈၼေႃႈ ယူႇဝၢၼ်ႈၵျွင်း ၶျႃႉသူးမႃးပၼ် ၼၢင်းယွတ်ႈၼုမ်ႇ ႁႂ်ႈႁွင်ႉၵႂၢမ်းဝၢၵ်ႇပၼ် ယူႇလီၵိၼ်ဝၢၼ်သေၵမ်းၼႆၶႃႈဝႃႈၼေႃႈ။ ၼိုင်ႈၵမ်းသၢမ်ၸွင်ႇၶႃႈၵႂႃႇ ၵမ်းမႃးၶႃႈၵေႃႈ ၵူဝ်တႃလၢႆး။ ၵူၺ်းၵႃႈဝႃႈၼေႃႈ သူးတွၼ်ႈၼမ်ႉၸႂ်ႁဝ်းၶႃႈၵေႃႈၼႆႉ မီးဝႆႉတင်းယၢင်ႇတင်းၼမ်ၼႆႉ ပိူၵ်ႇၶႃႈႁွင်ႉဢေႇၼႆႉ ယႃႇပေၸႂ်လမ်ၶႃႈၼႃႇ။ ၶႃႈၶႂ်ႈႁွင်ႉပၼ်ယၢဝ်းယၢဝ်းယူႇၼႆႉ ပေႃးဝႃႈသင်ၸိူဝ်ႉပီႈၼွင်ႉ ဝၢၼ်ႈၵွၵ်ႇၶမ်းႁဝ်းၶဝ် ၶိုၼ်းသိုပ်ႇပၼ်ပွႆးထႅင်ႈၶိုၼ်းၼႆတႄႉ ၶႃႈတေႁွင်ႉပၼ်ၼိုင်ႈၵေႃႉ 1 ၼႃႇရီ 1 ၼႃႇရီၶႃႈ။ 1 ၸူဝ်ႈမူင်းၶႃႈၼႃႇ ၶႃႈတေႁွင်ႉပၼ်။ ဢေႃႈ ပွႆးၵေႃႈမီးမိူဝ်ႈၼႆႉ ၵမ်းမႃးၵူႈမၼ်းတၼ်းၸေးၵၼ်ၶႃႈၼႃႇ။ ၶႃႈတေႁွင်ႉပၼ်ၼိုင်ႈၵေႃႉၼိုင်ႈဢိတ်းၼိုင်ႈဢေႃႈၼႆ ၶႅၼ်းတေႃႈ ႁွင်ႉၶၢင်ႈပၼ်သေၵမ်းၶႃႈ။ ဢေႃႈ ၵမ်းၼႆႉ ပီႈၼၢင်းလမ်ႁဝ်းၼေႃႈ ၽၢၵ်ႇတွၼ်ႈယွၼ်းသူး ၸဵမ်မိူဝ်ႈတၢင်းၸဝ်ႉၶႃႈၼေႃႈ၊ ၸဵမ်မိူဝ်ႈၸႄႈႁႃၶိုၼ်ႈမႃးၼိူဝ်ၶူင်ႇသႅင်ၼႆႉ ၼႆႉၵေႃႈ ၽၢၵ်ႇတွၼ်ႈယွၼ်းသူးထိုင်ၼႆႉ ပီႈၼၢင်းလမ် ပီႈၸၢႆးသိုဝ်ႉ ၵမ်းၼႆႉ ပႃးတင်း ပီႈၼၢင်းၸၢင်ႈ ပီႈသၢင်ႇဝီႇသႃႇႁဝ်း ပီႈသၢင်ႇဝီႇသႃႇဢၼ်ၼႆႉၶႃႈ ၵမ်းၼႆႉ ပႃးတင်း လုင်းသြႃႇ ၸႃႇႁဝ်းၶႃႈ ပႃႈသိုဝ်ႉ ယွၼ်းၵႂၢမ်းထိုင်မႃးတီႈၶႃႈႁဝ်းၶဝ် ၵမ်းၼႆႉ ပႃးတင်း ပီႈၸၢႆးလိုၼ်း လႄႈတင်း ပီႈၼၢင်းၵျူဝ်ႇႁဝ်း ဢၼ်လၢၼ်ႉၶၢႆထူဝ်းရသပ်းၼၼ်ႉၶႃႈၼႃႇ။ ၼႆႉၵေႃႈ ၽၢၵ်ႇတွၼ်ႈယွၼ်းသူးထိုင်မႃး ႁႂ်ႈသူးတွင်းမုင်ႈမွင်းပၼ် မႄႈၸဝ်ႈၵျေးၸူး ပဵၼ်မႄႈၸၢင်ႈၵႃႈၼင်ႇၵဝ်ႇၼႆၶႃႈၼေႃႈ၊ မႄႈမေႃၵႂၢမ်း တၢင်းၶိူဝ်းၶမ်းၼႆၶႃႈၼေႃႈ။ ၼၼ်ႉၵေႃႈ မင်ႇၵလႃႇယွၼ်းသူးပၼ်ၼႆ မုင်ႈမွင်းႁပ်ႉထွမ်ႇသေၵမ်းဢေႃႈ။ သင်ဝႃႈၵမ်းၼႆႉ ၶႃႈတေလၢတ်ႈၼႄပၼ် ဢၼ်ပဵၼ်ပီႈၼၢင်းလမ် တွင်းမၢႆသီႇသီႇ သွင်ၽူဝ်လႄႈမေး လႄႈမီးထႅင်ႈသူမင်ႇၵလႃႇ ၼေႃႈ ၶႃႈဝႃႈၼႆႉ မၼ်းပဵၼ်သေ ၶႃႈပဵၼ်သဵင်ႁဵဝ်ႈၸႂ်ၼေႃႈ။ မူႇမွၼ်းၼႃႇ တိတ်းၶေႃႈၵႂၢမ်းမဵတ်ႉတႃႇ သူင်ႇသူးယိုၼ်ႈဝၢင်းပၼ်ၼႃႇ ၸိုင်ႁၢင်ႈငိုၼ်းလႄႈၶမ်းၼမ်ၶႃႈၼႃႈ ၶႃႈၼႃႈ။ သင်ဝႃႈတူၺ်းလူး ပီႈၼၢင်းလၢၼ်မိူင်း လဵၼ်ႈတင်းပီႈၸၢႆးသိူဝ်ၼႃႇ ႁႂ်ႈပေႃးလႆႈယူႇလီၵိၼ်ဝၢၼ် ပီပၢၼ်ဝၼ်းသိုၼ်း ၽူႈလီမီးၼီႈ ႁႃၼွင်ႉငိုၼ်းၼွင်ႉၶမ်း ၵေႃႈၸိူဝ်းၸိူဝ်းသူၼ်ၼႃႇ ၸိူဝ်းႁူမ်ႈသီႇလီႇ ၸိူဝ်းမိူၼ်မိူၼ်ယိူင်ႈၵႂၢမ်းၵၼ်ၼႃႇၼေႃႈ။ ဢၼ်ၼႃႇၼႆႉ လီယဝ်ႉ သမ်ႉယဝ်ႉၵေႃႈ မႄႈၼၢင်းၶႃႈ တီႈသမ်ႉဢဝ်သဵင်ငိုၼ်းလူင်းသူႇ သူႇၶျႃႉၽွင်းယၢၼ်မႃး ၼႂ်းမိူဝ်ႈသိုဝ်ႈမၼ်း ၽယွင်တႅင်ႇသေလႄႈ မိူဝ်ႈလူႇတိူဝ်ႉၵျွင်းၵႂႃႇၼႃႇၸွင်ႇ။ ၶႃႈၵေႃႈ သမ်ႉတေၸွႆႈထုၵ်ႇတၢင်းမႃးတိတ်းထႅင်ႈ ၵႂၢမ်းမၼ်းသိတ်ႉသႃႇ ႁႂ်ႈပေႃးလႆႈယူႇမူၼ်ႈယူႇသႃႇ ယေႃးၵႃႇယႃႇႁႃႇ တီႈၼိၵ်ႈသင် ႁႂ်ႈပေႃးလႆႈၽၢတ်ႇၽၢတ်ႇၵၢင်ႈ ၵႃႈၵႆတီႈၼိုင်ႈၼေႃႈ တူႈဝၢင်း။ ဢေႃႈ ၼႆၵေႃႈ မႄႈၼၢင်းၶႃႈႁဝ်း သမ်ႉတေလႆႈယွၼ်းလႆႈၶိုၼ်ႈသိုပ်ႇပႃး ပၼ်ပီႈၸၢႆးလိူၼ်လႄႈ တင်းပီႈၼၢင်းၵိဝ်သွင်ၵေႃႉ ၶျႃႉသူးမႃးၸဵမ်မိူဝ်ႈသိုၼ်း ၶႃႈႁဝ်းၼၢင်းပႆႇလႆႈမင်ႇၵလႃႇ ဢၼ်ၼႃႇတီႈၵူဝ်ၸဝ်ႈၽိတ်းသႂ် ဢၼ်ၼႃႇတီႈၵူဝ်ၶဝ်သမ်ႉၽိတ်းသႂ် ၶႃႈဢေႃႈ ၶႃႈဢေႃႈ။ သင်ဝႃႈပီႈၸၢႆးလိူၼ်ၼႃႇ သူၵေႃႈပဵၼ်သထေးလူင်မီးငိုၼ်း ပဵၼ်ၵူၼ်းၵေႃႈပဵၼ်ၵူၼ်းႁၢင်ႈလီၵိုၵ်းပိုၼ်း ၶႃႈႁဝ်းသေၶျွင်သေၶျႃႇ ႁဵတ်းဝႃႈယွတ်ႈၼုမ်ႇမၼေႃးသၢမ်မင်ႇၵလႃႇ ပၼ်ၽူၼ်းၽူၼ်းတွၼ်ႈတၢင်းပေႃႈမႄႈမႃႇတႃႇ သဵင်ႈၵမ်ယဝ်ႉသုတ်းမုၼ်ၼႆ။ ဢေႃႈ ၼႆႉပေႃးမႃး ပေႃးဝႃႈပဵၼ်ၵူၼ်းၵေႃႈ ပဵၼ်ၵူၼ်းလီၶႃႈၼေႃႈ။ သမ်ႉမႃးတၢႆၵႂႃႇ ပဵၼ်ၽီၵေႃႈ ႁဝ်းပေႃးလႆႈပဵၼ်ၽီထွတ်ႈၽီမႅၼ်ႈ ၼၢင်းၶႃႈတေသူးတွင်း တႅင်ႇပၼ်ၶိုၼ်းၵႂႃႇပၼ်ၶိုၼ်း။ သင်ဝႃႈ တူၺ်းလူး ပီႈၸၢႆးလိူၼ်လႄႈ တင်းပီႈၼၢင်းၵဵဝ်ႇၵေႃႈ ဢမ်ႇလိုမ်းၵုင်ႇမုၼ်တႃၶေႃး ပေႃႈမႄႈမႃႇတႃႇ တီႈဢဝ်ထႆႇႁူပ်ႉမႃးပေႃႉ ဢဝ်သေၶျွင်သေၶျႃႇ ဢဝ်ဝႆႉၵိုၵ်းပိုၼ်း။ ၶိုၼ်းၼႃႈဝႃႈ ပေႃးဝႃႈႁၼ် မႄႈမေႃသဝ်းၵႂႃႇမႃး တွၼ်ႈတၢင်းထုင်ႉဝၢင်း တီႈလႂ်ၼိုင်ႈတူၵ်းၵဝ်ႇ ယဝ်ႉႁွတ်ႈမႃး ပႃႇႁူႉသူၵေႃႈ တေၶျႃႉသူတီႈမၼ်းယႃႇ ဢလေႃး ပေႃႈလေႃး မႄႈမႃႇတႃႇ တၢႆၵႂႃႇယဝ်ႉ သေၶျွင်သေၶျႃႇ ၸွၼ်ႈလႆႈဢဝ်ၵုင်ႇမုၼ်တၵ်ႉၶေႃး ၼႆၼေႃႈ ႁူမ်ႈၸႃႇလႃႇငမ်းလႆႈတူၺ်းထိုင် မႃႇတႃႇလႃႇသေၶမ်း မႄႈတၢႆၵေႃႈ ပေႃးႁိုင်ယဝ်ႉ ႁႄႈဝႃႈ ႁႄႈဝႃႈၼေႃႈ။ သင်ဝႃႈလီၶႃႈယဝ်ႉ ပီႈၸၢႆးလိူၼ်ၼေႃႈ ယွတ်ႈၼုမ်ႇမွၼ်ႇၶႃႈၼၢင်း ၵူတ်ႉတိတ်းတၢၼ်ႇတၢၼ်ႇယႃႇယႃႇ ၶျႃႉၵႂႃႇၶႃႈၼႃႈ ၼိုင်ႈၵွၼ်ႇၼႃႈ ၵႂႃႇမႃးၵႂႃႇၵႂႃႇ ဢမ်ႇယင်းၵႂႃႇယႃႇ ၵွပ်ႈပိူဝ်ႈငိုၼ်းဢွၼ်ႇသေ မၢင်မၢင်ႁဝ်းၵေႃႈမီး ၼမ်ႁွင်ႉဢီႈၵေႃႈ ယင်းယႃႇၸႂ်လမ်ၼႃႇ။ ၽႅင်တၢင်းၵုင်ႇၵၢမ်ႇယႂ်ႇ ႁဵတ်းဢီႈသင်ၵေႃႈ မၼ်းၵေႃႈတေပေႃႇမႂ်ႇမႂ်ႇ ႁိူၼ်းၵေႃႈတေႁိူၼ်းႁိူၼ်းလင်ယႂ်ႇယႂ်ႇ သေပိူၼ်ႈတၢင်းမၢၼ်ႈတၢင်းသူၼ် ၶႃႈယဝ်ႉ ၶႃႈယဝ်ႉ။ သင်ဝႃႈၵမ်းၼႆႉ ၶႃႈၵေႃႈတေသိုပ်ႇၵႂႃႇ တွၼ်ႈတေႃႇပီႈၼၢင်းၸၢင်ႈလႄႈတင်း ပီႈသၢဝ်ဝိသႃႇႁဝ်းၶႃႈ သွင်ၽူဝ်တင်းမေး မိူဝ်ႈၼႆႉ သဵင်ဢီးလီမိူဝ်းၵလိတ်ႈ ၶႅၵ်ႇဢွၼ်တႃႇၵိၼ်ၶဝ်ႈၵုမ်ႇၵၼ်ဢိူဝ်ႈ။ ဢေႃႈ ၼႆႉ ၽူဝ်ၵေႃႈႁၢင်ႈလီသေၶႃႈ မေးၵေႃႈႁၢင်ႈလီလဝ်ႈၼႃႇ ၼုမ်ႇၼူၼ်းဢုတ်ႇပီႇလီ ၸႂ်ၵေႃႈသိုၼ်ႈသၢၼ်သီ လီတီႈၸူမ်းတီႈၸူမ်း မိူဝ်ႈဝၼ်းၼႆႉ ႁဝ်းၼၢင်းၶႃႈၵေႃႈ ပေႃးလႆႈမိူဝ်းၵႂႃႇၵိၼ်ၶဝ်ႈႁဵတ်းၵၼ် ၶႅၵ်ႇၽႅဝ်တီႈႁိူၼ်းၼႃႇမႃး။ သင်ဝႃႈၼႆ တီႈၸူမ်းသမ်ႉၼမ်ၼႃႇ ဢၼ်ပဵၼ်သဵတ်ႈၸႃႇ သမ်ႉပေႃးလႆႈတူၵ်းမႃးတူၺ်းယဝ်ႉ ပီႈၼၢင်းၸၢင်ႈလႄႈ တၢင်းပီႈၸၢႆးဝိသႃႇၸဝ်ႈ ယွတ်ႈၼုမ်ႇဢွၼ်ႇ တူၵ်းၵႂႃႇတွၼ်ႈတၢင်းထုင်ႉမိူင်း တီႈလႂ်ၵေႃႈ ဢမ်ႇပိူင်ႈသမ်ႉလိုမ်းလႆႈလႃႈလႃႈ။ ဢေႃႈ ၼႆႉ သူၵေႃႈမႃးၸွႆႈထႅမ်ၼေႃႈ၊ သူၵေႃႈမႃးၸွႆႈထႅမ် မႄႈမေႃၸဝ်ႈၵႂၢမ်းၼႆႉ ၵူဝ်လႆႈဢိုပ်းၶဝ်ႈဢိုပ်းၼမ်ႉ ၵမ်းၵမ်းလႄႈ မႃးငွၵ်ႈတူၺ်းတီႈၽၵ်းတူ ၼေႃႈ ပီႈၼၢင်းၸၢင်ႈဢဝ်ၸဝ်ႈ သူၵေႃႈ ၼေႃႈ ၵူဝ်မႄႈမေႃၸဝ်ႈၵႂၢမ်းလႄႈ ဢိုပ်းၶဝ်ႈဢိုပ်းၼမ်ႉ ၵမ်းၵမ်းလႄႈ မႃးငွၵ်ႈၵိၼ်ၸွၵ်းၽၵ်းတူ ၼၼ်ႉၼေႃႈပီႈ ၼေႃႈပီႈ။ သင်ဝႃႈတႄႉလူး ပီႈၼၢင်းၸၢင်ႈဢၼ်ၼေႃႈ ယွတ်ႈၼုမ်ႇၶႃႈၵေႃႈ ဢမ်ႇႁူႉမိူဝ်ႈတီႈၸႃႉ ပျေႃႇထွင်ႇဢတွင်းမႃးဝႃႈ ၶႃႈၵေႃႈလႆႈမႃးသဝ်း ဢၼ်ပဵၼ်ႁိူၼ်းပေႃႈသြႃႇယွတ်ႈႁဝ်းၶႃႈလႄႈတင်း မႄႈပႃႈၸိင်ႇႁဝ်းၶႃႈ ယူႇသိုၼ်ႇၶျၢမ်းမသႃႇ ၶႃႈၵေႃႈလႆႈမိူဝ်းၵႂႃႇၼွၼ်းၼၼ်ႉ ပဵၼ်သွင်ၶိုၼ်းယဝ်ႉသေ ၶျွင်ႇသေၶျႃႇ သွင်မႃးမိုတ်ႈၵိုဝ်းၵၼ်ၼေႃႈ။ ဢၼ်ၼၼ်ႉၼႆႉၼေႃႈ သူမႃးသူမႃးၶႃႈယဝ်ႉ ႁဝ်းၶႃႈၼႆႉၵေႃႈ ပေႃးလႆႈမႃး ဝႄႉၼေႃႈ လိုဝ်ႈႁဵတ်း ၶႅၵ်ႇလၢႆၶမ်ႈလၢႆၶိုၼ်းၼေႃႈ ပေႃႈသြႃႇယွတ်ႈၸဝ်ႈႁဝ်းၶႃႈ မႃးဝႄႉႁဵတ်းတႃႇ ၶႅၵ်ႇလၢႆၶမ်ႈလၢႆၶိုၼ်း။ သင်ဝႃႈၼႆ တီႈၸူမ်းသမ်ႉၼမ်ၼႃႇ မႄႈပႃႈၵေႃႈ သေသၼႃႇ ၵျႃႉဝႃႈၵျႃႉၶႃႈယဝ်ႉ။ တႃႇၼတၢင်းလူႇၵေႃႈ သူၸဝ်ႈမေႃလူႇမေႃယွၼ်း တီႈၵိၼ်တီႈၼွၼ်းၵေႃႈ ပီႈသီႇၶျွင်ႇသီႇၶျႃႇ ၶဝ်ႈၽၵ်းၵေႃႈ ဝႃႈၼႃႇ သူၸဝ်ႈမႃးတၢင်း ဢေႃႈ ၼႆႉၵမ်းၼႆႉ ပႆထႅင်ႈတၢင်း လွင်ႈၼမ်ႉလွင်ႈၼႆႉၵေႃႈ မၼ်းၼႃႇ ပီႈသီႇၶျႃႇ ၶဝ်ႈၽၵ်းမႃးၵေႃႈ ဝႃႈၼႅၼ်ႈၼႅၼ်ႈၼႃႇ ၶႂ်ႈၵိၼ်ၼမ်ႉၽိတ်ႉၼမ်ႉၽၢႆးၵေႃႈ သူၸဝ်ႈမႃးၶျႃႉတမ်းမႅင်ႇ ပၼ်တီႈၼႂ်းၽိူၼ်ၼႃႇ ၶႂ်ႈၵိၼ်ၼမ်ႉၽိတ်ႉၼမ်ႉၽၢႆးၵေႃႈ သူၸဝ်ႈတမ်းမႅင်ႇပၼ်တီႈၼႂ်းၽိူၼ်ၼၼ်ႉၼေႃႈ ၼၼ်ႉၼေႃႈ။ သင်ဝႃႈ တူၺ်းလူး ဢၼ်ပဵၼ်ပေႃႈသြႃႇယွတ်ႈဢိူၺ်းၼေႃႈ သမ်ႉမီးသုၶုၼ်ဝူၼ်ႉထိုင် ဢလူဝ်ႇၶီႇဝၼႃႇ ယွတ်ႈၼုမ်ႇၸၢႆးၶိူဝ်းသုင် မွၼ်းသႅင် သႅင်ႁိူင်းၶဝ် တီႈၶႂ်ႈၵိၼ်ၽၵ်းမၼ်းၶဵဝ်ဢႃႈ ၶႂ်ႈၵိၼ်ၽၵ်းမၼ်းၶဵဝ် ၽၵ်းမၼ်းပၵ်းၵႆႇမူၼ်ႇမႂ်ႇငေႃးၶႃႈယဝ်ႉ ဢဝ်မၢင်ပၵ်းဢွၼ်ႇမႃးလေႃးၼႆႉ သႃလႃႇ မုၼ်ၵႃႇတႃႇပႃႇ ဢူမ်ၽႃႉ ဢူမ်ၽိတ်းၼႆႉၵေႃႈ ၸိုင်ႁႂ်ႈမၼ်းၼႃႇ မျၢတ်ႈမၼ်းမႃးၼႃႇ သူပ်းၵႃႈၵႂၢမ်းယမ်ၶႃႈၼႃႈ ၶႃႈၼႃႈ။